ဢေႃႈၶႃႈ မႂ်ႇသုင်ၶႃႈ သွၼ်ၼီႈတႆးယဝ်ႉၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ သီႇပေႃႉ တီႈမိူင်းၵၢင်ၼႆႉၶႃႈၼေႃႈ။ 11 ၶႃႈ။ ၾ တႂ်ႈသွင် ၼ ၽႅတ်ႈ ၾူၼ်၊ ၾ တႂ်ႈသွင် ၼ ၽႅတ်ႈ ယၵ်း ၾူၼ်ႇ၊ ၾ တႂ်ႈသွင် ၼ ၽႅတ်ႈ ၸမ်ႈ ၾူၼ်ႈ၊ ၾ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ ၾူၼ်း၊ ၾ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ ၾူၼ်ႉ၊ ၾ တႂ်ႈသွင် ၼ ၽႅတ်ႈ ၶိုၼ်ႈ ၾူၼ်ႊ။ ၾူၼ် ၾူၼ်ႇ ၾူၼ်ႈ ၾူၼ်း ၾူၼ်ႉ ၾူၼ်ႊ။ 12 ၵွၼ်ႇၼေႃႈ။ ၾ တႂ်ႈသွင် ၼ ၽႅတ်ႈ ၾူၼ်၊ ၾ တႂ်ႈသွင် ၼ ၽႅတ်ႈ ယၵ်း ၾူၼ်ႇ၊ ၾ တႂ်ႈသွင် ၼ ၽႅတ်ႈ ၸမ်ႈ ၾူၼ်ႈ၊ ၾ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ ၾူၼ်း၊ ၾ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ ၾူၼ်ႉ၊ ၾ တႂ်ႈသွင် ၼ ၽႅတ်ႈ ၶိုၼ်ႈ ၾူၼ်ႊ။ ၾူၼ် ၾူၼ်ႇ ၾူၼ်ႈ ၾူၼ်း ၾူၼ်ႉ ၾူၼ်ႊ။ 13 ၵွၼ်ႇၼေႃႈ။ မ တႂ်ႈသွင် ၼ ၽႅတ်ႈ မူၼ်၊ မ တႂ်ႈသွင် ၼ ၽႅတ်ႈ ယၵ်း မူၼ်ႇ၊ မ တႂ်ႈသွင် ၼ ၽႅတ်ႈ ၸမ်ႈ မူၼ်ႈ၊ မ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ မူၼ်း၊ မ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ မူၼ်ႉ၊ မ တႂ်ႈသွင် ၼ ၽႅတ်ႈ ၶိုၼ်ႈ မူၼ်ႊ။ မူၼ် မူၼ်ႇ မူၼ်ႈ မူၼ်း မူၼ်ႉ မူၼ်ႊ။ 14 ၶႃႈ။ ယ တႂ်ႈသွင် ၼ ၽႅတ်ႈ ယူၼ်၊ ယ တႂ်ႈသွင် ၼ ၽႅတ်ႈ ယၵ်း ယူၼ်ႇ၊ ယ တႂ်ႈသွင် ၼ ၽႅတ်ႈ ၸမ်ႈ ယူၼ်ႈ၊ ယ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ ယူၼ်း၊ ယ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ ယူၼ်ႉ၊ ယ တႂ်ႈသွင် ၼ ၽႅတ်ႈ ယၵ်းၶိုၼ်ႈ ယူၼ်ႊ။ ယူၼ် ယူၼ်ႇ ယူၼ်ႈ ယူၼ်း ယူၼ်ႉ ယူၼ်ႊ။ 15 ၶႃႈၼေႃႈ။ လ တႂ်ႈသွင် ၼ ၽႅတ်ႈ လူၼ်၊ လ တႂ်ႈသွင် ၼ ၽႅတ်ႈ ယၵ်း လူၼ်ႇ၊ လ တႂ်ႈသွင် ၼ ၽႅတ်ႈ ၸမ်ႈ လူၼ်ႈ၊ လ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ လူၼ်း၊ လ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ လူၼ်ႉ၊ လ တႂ်ႈသွင် ၼ ၽႅတ်ႈ ယၵ်းၶိုၼ်ႈ လူၼ်ႊ။ လူၼ် လူၼ်ႇ လူၼ်ႈ လူၼ်း လူၼ်ႉ လူၼ်ႊ။ 16 ၶႃႈၼေႃႈ။ လ တႂ်ႈသွင် ၼ ၽႅတ်ႈ လူၼ်၊ လ တႂ်ႈသွင် ၼ ၽႅတ်ႈ ယၵ်း လူၼ်ႇ၊ လ တႂ်ႈသွင် ၼ ၽႅတ်ႈ ၸမ်ႈ လူၼ်ႈ၊ လ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ လူၼ်း၊ လ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ လူၼ်ႉ၊ လ တႂ်ႈသွင် ၼ ၽႅတ်ႈ ၶိုၼ်ႈ လူၼ်ႊ။ လူၼ် လူၼ်ႇ လူၼ်ႈ လူၼ်း လူၼ်ႉ လူၼ်ႊ။ 17 ၶႃႈၼေႃႈ။ ဝ တႂ်ႈသွင် ၼ ၽႅတ်ႈ ဝူၼ်၊ ဝ တႂ်ႈသွင် ၼ ၽႅတ်ႈ ယၵ်း ဝူၼ်ႇ၊ ဝ တႂ်ႈသွင် ၼ ၽႅတ်ႈ ၸမ်ႈ ဝူၼ်ႈ၊ ဝ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ ဝူၼ်း၊ ဝ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ ဝူၼ်ႉ၊ ဝ တႂ်ႈသွင် ၼ ၽႅတ်ႈ ယၵ်းၶိုၼ်ႈ ဝူၼ်ႊ။ ဝူၼ် ဝူၼ်ႇ ဝူၼ်ႈ ဝူၼ်း ဝူၼ်ႉ ဝူၼ်ႊ။ 18 ၶႃႈၼေႃႈ။ ႁ တႂ်ႈသွင် ၼ ၽႅတ်ႈ ႁူၼ်၊ ႁ တႂ်ႈသွင် ၼ ၽႅတ်ႈ ယၵ်း ႁူၼ်ႇ၊ ႁ တႂ်ႈသွင် ၼ ၽႅတ်ႈ ၸမ်ႈ ႁူၼ်ႈ၊ ႁ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ ႁူၼ်း၊ ႁ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ ႁူၼ်ႉ၊ ႁ တႂ်ႈသွင် ၼ ၽႅတ်ႈ ယၵ်းၶိုၼ်ႈ ႁူၼ်ႊ။ ႁူၼ် ႁူၼ်ႇ ႁူၼ်ႈ ႁူၼ်း ႁူၼ်ႉ ႁူၼ်ႊ။ 19 ၶႃႈၼေႃႈ။ ဢ တႂ်ႈသွင် ၼ ၽႅတ်ႈ ဢူၼ်၊ ဢ တႂ်ႈသွင် ၼ ၽႅတ်ႈ ယၵ်း ဢူၼ်ႇ၊ ဢ တႂ်ႈသွင် ၼ ၽႅတ်ႈ ၸမ်ႈ ဢူၼ်ႈ၊ ဢ တႂ်ႈသွင် ၼ ၽႅတ်ႈ ၸမ်ႈၼႃႈ ဢူၼ်း၊ ဢ တႂ်ႈသွင် ၼ ၽႅတ်ႈ ၸမ်ႈတႂ်ႈ ဢူၼ်ႉ၊ ဢ တႂ်ႈသွင် ၼ ၽႅတ်ႈ ယၵ်းၶိုၼ်ႈ ဢူၼ်ႊ။ ဢူၼ် ဢူၼ်ႇ ဢူၼ်ႈ ဢူၼ်း ဢူၼ်ႉ ဢူၼ်ႊ။ ဢေႃႈၶႃႈ လူင်းၶႃႈၼေႃႈ။ 11 ၶႃႈ။ ၾူၼ် ၾူၼ်ႇ ၾူၼ်ႈ ၾူၼ်း ၾူၼ်ႉ ၾူၼ်ႊ။ 12 ၶႃႈၼေႃႈ။ ၾူၼ် ၾူၼ်ႇ ၾူၼ်ႈ ၾူၼ်း ၾူၼ်ႉ ၾူၼ်ႊ။ 13 ၶႃႈ။ မူၼ် မူၼ်ႇ မူၼ်ႈ မူၼ်း မူၼ်ႉ မူၼ်ႊ။ 14 ၶႃႈ။ ယူၼ် ယူၼ်ႇ ယူၼ်ႈ ယူၼ်း ယူၼ်ႉ ယူၼ်ႊ။ 15 ၶႃႈၼေႃႈ။ လူၼ် လူၼ်ႇ လူၼ်ႈ လူၼ်း လူၼ်ႉ လူၼ်ႊ။ 16 ၶႃႈ။ လူၼ် လူၼ်ႇ လူၼ်ႈ လူၼ်း လူၼ်ႉ လူၼ်ႊ။ 17 ၶႃႈၼေႃႈ။ ဝူၼ် ဝူၼ်ႇ ဝူၼ်ႈ ဝူၼ်း ဝူၼ်ႉ ဝူၼ်ႊ။ 18 ၶႃႈ။ ႁူၼ် ႁူၼ်ႇ ႁူၼ်ႈ ႁူၼ်း ႁူၼ်ႉ ႁူၼ်ႊ။ 19 ၶႃႈ။ ဢူၼ် ဢူၼ်ႇ ဢူၼ်ႈ ဢူၼ်း ဢူၼ်ႉ ဢူၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ တၼ်းမိူဝ်ႈၼႆႉၵေႃႈ လူႇမိူဝ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။